မႂ်ႇသုင်ၶႃႈ မႂ်ႇသုင်ၵၢင်ၼႂ်ၶႃႈ။ ยังเป็นปีเก่าอยู่ พรุ่งนี้ก็จะเป็นปีใหม่นะ မႃးၶႃႈ ပီႈၼွင်ႉ ၵႂႃႇလႄႇထမ်ႈလူင်ၸွမ်းၵၼ်ၶႃႈ။ วันพรุ่งนี้นะ แต่วันนี้ยัง 65 မႂ်ႇသုင်ၶႃႈ။ มาเรียนก่อนสองวัน မႃးၼႆႉ လီၵႂႃႇလီၶႃႈ။ จึงได้บอกคุณมายังพ่อแม่พี่น้อง จุดรับซองอยู่ข้างหน้าเลย ตรงไปเลยนะครับ อย่าไปซื้อบัตรซื้อตั๋วข้างบนนะฮะ ไปขึ้นถ้ำเขาหลวงนะฮะ ไปไหว้หลวงพ่อโตนะฮะ ၸႂ်ႈ လူင် ပႆ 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 ၶႃႈ ၶႃႈ ဢူဝ်ႇၶေႇ ၶႃႈၽူမ် ၶႃႈ။ ၶီႇၵႃးၼၼ်ႉ ၶိုၼ်ႈထႅင်ႈၼေႃႈ။ ၼၼ်ႉမႃးၶိုၼ်ႈၵႃးၼၼ်ႉ ၶိုၼ်ႈၼေႃႈ ၶိုၼ်ႈၼေႃႈ ၵမ်းၼႆႉလႆႈမႃး။ မႃး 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 ၶီႇလႆႈမႃး။ ၶိုၼ်ႈၼႃႇ ၶိုၼ်ႈၵွၼ်ႇ ၶိုၼ်ႈၵွၼ်ႇ တီႈၼၼ်ႈပႆႇၼႃႇ။ မႃးၼႆႉ လုၵ်ႈမႃးၼႆႉ မႃးႁႃပေႃႈ လဵဝ်ၵွႆႈၶိုၼ်ႈပႆ။ ဢၼ်ၼႆႉ လီၵႂႃႇလီၶႃႈ ပီႈၼွင်ႉမႃး။ เอาเรียนเชิญเลยนะครับ ช่วงนี้ก็ยังมีเวลาอยู่ ၶိုၼ်ႈၼႃႇ ၶိုၼ်ႈၼႃႇ ၶိုၼ်ႈၼမ်ႉလႂ်ၵေႃႈ ၶိုၼ်ႈၼႃႇလႆႈ။ ၶီႇၼႆႉ ของคุณธิดาประธานอุปถัมภ์เทศน์ทดชาติถึงพระเจ้าสิบชาติอะไรโยมนะ ในการที่หลวงพ่อจะมีพระเตมีย์นะครับ ที่ก็จะเรียนเชิญได้นะ ทำบุญด้วยการบริจาค ယုၵ်ႉသၢမ်ၼိဝ်ႉ ယုၵ်ႉသၢမ်ၼိဝ်ႉ။ โดยคุณแม่เสี้ยง พุทธบูชาของบุตรธิดาเนี่ย ก็เป็นประธาน ယုၵ်ႉမိုဝ်းသၢမ်ၼိဝ်ႉ ယုၵ်ႉမိုဝ်းသၢမ်ၼိဝ်ႉ။ หรือว่าพระเจ้าสิบชาตินะ ญาติโยมนะ ในช่วงนี้นะโยม မႃးထႅဝ်ၼႆႉ လမ်းၼၼ်ႉ ႁႃႈၵေႃႉ ၽႂ်ၵႂႃႇ။ ญาติโยมก็ทำได้ด้วยตามกำลังศรัทธากันนะโยมนะ แล้วก็ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉ။ မိူဝ်ႈဝၼ်းၼႆႉၵေႃႈ တေၶိုၼ်ႈၵႂႃႇလႄႇတီႈထမ်ႈလိင်း တၢင်းလိူင်ၼႆႉၶႃႈ ပီႈၼွင်ႉ။ မိူဝ်ႈလဵဝ် ႁဝ်းပႂ်ႉၵႃးဝႆႉၶႃႈၼေႃႈ၊ ပႂ်ႉၶီႇၵႃးၶႃႈ ပီႈၼွင်ႉ။ တေမီးၵႃးမႃးႁပ်ႉပႅတ်ႈၼႆၼႆႉၼႃႇ ပႂ်ႉၵႃးဝႆႉၼႆႉၼေႃႈ။ ဢေႃႈ မႃးယဝ်ႉ လူတ်ႉမႃးယဝ်ႉ မႃးယဝ်ႉၼႃႇ။ ပႂ်ႉၶီႇၵႃးၵႂႃႇၶႃႈ ပီႈၼွင်ႉ။ ၼႆႉၶႃႈ ၵႃးမႃးၶႃႈ ပီႈၼွင်ႉၼေႃႈ၊ ၵႃးၼႆႉၶႃႈၼေႃႈ။ ဢဝ် တေၶီႇၵႃးၼႆႉ ၶိုၼ်ႈၵႂႃႇၶႃႈ ပီႈၼွင်ႉ။ ၼႆႉၶႃႈ ၼႆႉၶႃႈ ပီႈၼွင်ႉ။ မႃး မႃး မႃးၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးၶႃႈ ၵႂႃႇလႄႇၸွမ်းၶႃႈ ထၢႆႇဝီႇတီႇဢူဝ်ႇဝႆႉၼႆႉ။ မႃးၶႃႈ ၶီႇၵႃးၵႂႃႇလႄႇၸွမ်းၶႃႈ မႃး။ ဢဝ် တေၶီႇၵႃးဢွၼ်ႇၼႆႉ ၶိုၼ်ႈၵႂႃႇၶႃႈ ပီႈၼွင်ႉ။ ၼိုင်ႈၵမ်းၵေႃႈ လႆႈပႅတ်ႇၵေႃႉ ပႅတ်ႇၵေႃႉၼေႃႈ။ ၵူၼ်းမႃးပဵၼ်ၼႆ။ ၼွင်ႉဢွၼ်ႇ ในเรื่องของบุญกุศลญาติโยม โยมทำบุญได้ตามกำลังศรัทธา ที่เรียกว่าผ้าป่านี่เป็นโพเงินโพทองสำหรับญาติโยมนะโยมนะ ตรงนี้ทำบุญด้วยตามกำลังศรัทธานะจ๊ะ เป็นบุญกุศล ၼႆႉၶႃႈ ပီႈၼွင်ႉ ၵႃးမႃးထႅင်ႈၶႃႈ။ ဢေႈ ၶီႇၵႃးၼႆႉ ၶိုၼ်ႈၵႂႃႇၶႃႈ ပီႈၼွင်ႉ။ ၶိုၼ်ႈၼႆႉ ၶိုၼ်ႈၼႆႉ ၶိုၼ်ႈၵႂႃႇ ၶိုၼ်ႈၼၼ်ႉ ပႆ ၶိုၼ်ႈပႆလႄႈလုၵ်ႈ။ ဢဝ်မႃးၼေႃႈ ၶိုၼ်ႈပႆ ၶိုၼ်ႈၼႆႉ ၶိုၼ်ႈၼႆႉ။ ဢူဝ်ႇၶေႇ မႃးၼင်ႈၼႆႉလုၵ်ႈ မႃးၼင်ႈၶၢင်ႈၼႆႉလုၵ်ႈ မႃးၼင်ႈၼႆႉ မႃးၼႆႉ မႃးၼင်ႈၵၢင်ၼႆႉ သမ်ႉပႆႇတဵမ်ၵႂႃႇၼႆႉ ၼႆႉၶႃႈ ပီႈၼွင်ႉ။ ဢူဝ်ႇၶေႇ မၼ်းလႆႈၶီႇၵႆၵမ်းၼိုင်ႈဝႃႈ။ ၶိုၼ်ႈလွႆ ၶိုၼ်ႈလွႆ မၼ်းလႆႈၵႂႃႇသိုဝ်ႉတူဝ်တၢင်းၼိူဝ်ၼႆႉၼႃႇ။ ၶၢႆဢႃႈ။ ဢဝ်ပႆ ၶဝ်ႈၵႂႃႇၶၢႆၼႆလႄႈ။ မႂ်ႇသုင်ၶႃႈ ဢၼ်ၼႆႉ တေမႃးသိုဝ်ႉတူဝ်လူတ်ႉၶႃႈၼႆႉ။ ဝၢဝ်းၼေႃႈ။ ႁႃး တူၵ်းႁၢႆၵၼ်လႃႇ။ ႁႃး။ မီးၼိူဝ်ၵႃး။ မႃးလုၵ်ႈ မႃး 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 ၼႆႉမႃး။ รออยู่แล้วแต่มันเข้าไม่ทัน မႃးၼႆႉၼေႃႈ မႃးဢွၼ်လႄႇၵၼ်ၶႃႈ ပီႈၼွင်ႉ မႃး။ မီးလႆႈဝႆႉပီႈလႃႈ ႁူဝ်ၽႆးတွၼ်းလႆႈလီၵူၺ်းမႃး ဢၼ်ၽႆးလၢၼ်ႉၼႆႉ ပီႈႁူဝ်ၽႆးဢုၼ်ႇဢၼ်ၼႆႉမႃး။ မႃးၼႆႉလုၵ်ႈမႃး။ พ่อเขาบอกว่าให้ไป ဢၢႆႈလုၵ်ႈ သိုဝ်ႉယဝ်ႉၼႃႇ ၼႆႉဢႃႈ ၵေႃႈသိုဝ်ႉယဝ်ႉၵေႃႈ ၶဝ်ႈဢၼ်ၼၼ်ႉၵေႃႈလႆႈ။ မႃးသိုဝ်ႉတူဝ်ၶႃႈ ပီႈၼွင်ႉ မႃးသိုဝ်ႉတူဝ်ၶႃႈ။ ဢၼ်ၼၼ်ႉမီးလၢႆၵေႃႉၼၼ်ႉ မႃးသိုဝ်ႉပႃးမူတ်းလႄႈ သီႇၵေႃႉၼၼ်ႉၼေႃႈ။ ၼႆႉၶႃႈ ပီႈၼွင်ႉ ယိပ်းမႃးၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉ တၢင်းလူင်းၶႃႈ။ ဢူဝ်ႈ ၼႆႉ တၢင်းတႂ်ႈၶႃႈ ပီႈၼွင်ႉၼေႃႈ။ ယူႇတီႈၼိူဝ်ၼႆႉ ႁႂ်ႈတူၺ်းလူင်းၵႂႃႇတၢင်းတႂ်ႈၶႃႈ ပီႈၼွင်ႉ။ ဢၼ်ၼႆႉ တၢင်းၶိုၼ်ႈမႃးၶႃႈ။ ၵမ်ႈၽွင်ႈၵေႃႈ တိုၵ်ႉတေလူင်းႁႂ်ႈၼႆၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉ။ ဢူဝ်ႈ ၼႆႉၶႃႈ ထမ်ႈလူင် ထမ်ႈလူင်ယႂ်ႇလီၼႃႇၶႃႈ ပီႈၼွင်ႉ။ ၼႆႉၶႃႈ မႃး ႁဝ်းဢွၼ်ၵၼ်လူင်းၵႂႃႇတူၺ်းတၢင်းတႂ်ႈၶႃႈ ပီႈၼွင်ႉၼေႃႈ။ ဝႃႈ ၼႆႉၶႃႈ ပီႈၼွင်ႉ ၶွင်ႁဝ်းတိုၵ်ႉတဵမ်မႃးၶႃႈ။ တၢင်းလူင်းၵေႃႈ ၸၼ်ၼႃႇၶႃႈ ပီႈၼွင်ႉ ၼႆႉၶႃႈ။ ၼႆႉၶႃႈ ပီႈၼွင်ႉ မႃးၶႃႈ ပီႈၼွင်ႉ မႃးလႄႇတူၺ်းၸွမ်းၵၼ်ၶႃႈ။ ထမ်ႈလူင်ၶႃႈ ပီႈၼွင်ႉ။ တေဢွၼ်လူင်းၵႂႃႇတူၺ်းတၢင်းတႂ်ႈၶႃႈ ပီႈၼွင်ႉၼေႃႈ။ ၼႆႉၶႃႈ မႃးၼႆႉလုၵ်ႈ မႃးၼႆႉ မႃးၼႆႉ မႂ်ႇသုင်တင်းသဵင်ႈၶႃႈ။ ၼႆႉၶႃႈ ၼႆႉၶႃႈ ပဵၼ်ၵူၼ်းလႄႇလၢႆလၢႆၵၼ်ၼႃႇ။ ၵမ်းၼၼ်ႉၵေႃႈ မႃး ဢၼ်ၼႆႉၵေႃႈ ပဵၼ်ၵူၼ်းမႃးလႄႇၶႃႈၼေႃႈ။ ဢူဝ်ႇၶေႇ တေလူင်းဢၼ်ၼႆႉ တေၼမ်းၵႂႃႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ ၼႆႉၶႃႈ ပီႈၼွင်ႉ သုင် ၼႆႉၶႃႈ ပီႈၼွင်ႉ လူင်းမႃးၸမ်မႃးယဝ်ႉၶႃႈ။ ဢူဝ်ႇၶေႇ ၼႆႉၶႃႈ ပီႈၼွင်ႉၼေႃႈ မိူဝ်ႈလဵဝ်မႃးထိုင်ဝႆႉတၢင်းတႂ်ႈၶႃႈ ပီႈၼွင်ႉ။ ၼႆႉၶႃႈ ယႃႇပွႆႇမိုဝ်းႁႂ်ႈလုၵ်ႈ ပႆတူၺ်းၵၼ်လီလီ ၼႆႉၶႃႈလုၵ်ႈ။ ၼႆႉ ၼႆႉ တူၺ်းၼွင်ႉၼွင်ႉ ၼွင်ႉၼွင်ႉၼႃႇ ၼွင်ႉၼွင်ႉ ၼွင်ႉၼွင်ႉၵေႃႈ မႃးၸွမ်းၼႆႉ ၼွင်ႉၼွင်ႉၼႃႇ။ ဢိူဝ်ႈ ၼွင်ႉၼွင်ႉလူမ်ႉ ၼွင်ႉၼွင်ႉၵေႃႈမႃး ယႃႇဢုမ်ႈလုၵ်ႈ လုၵ်ႈမၼ်းၼၵ်း လုၵ်ႈဢုမ်ႈဢမ်ႇလႆႈလူး ၼႆၶႃႈ ပီႈၼွင်ႉ။ ၵူၼ်းမႃးလီလၢႆလၢႆၶႃႈ ၵူၼ်းၼမ်ၼႃႇၶႃႈၼႆႉ တင်းလၢႆၵေႃႈ ပဵၼ်ၵူၼ်းလၢႆလၢႆ ထမ်ႈၵေႃႈယႂ်ႇလီၼႃႇၼေႃႈ။ ၸႂ်ႈၶႃႈ။ ထမ်ႈလူင် ထမ်ႈလူင် တႄႉတႄႉဝႃႈဝႃႈၶႃႈၼႆႉ။ မႃးၶႃႈ မႃးၶႃႈ ၵွၼ်ႇလႄႈ လဵၼ်ႈလူၺ်ႈတၢင်းတႂ်ႈထႅင်ႈၶႃႈ မႃး ၵွၼ်ႇလႄႈတၢင်းတႂ်ႈထႅင်ႈၼႆႉ မႃး။ ၼႆႉၶႃႈၼေႃႈ။ မႃးႁွတ်ႈၼႂ်းထမ်ႈၶႃႈ ပီႈၼွင်ႉ။ ပဵၼ်သဵင်ၵူၼ်းလင်သဵင်ၶႃႈ၊ ၵူၼ်းၵေႃႈၼမ် တီႈလႄႇၵေႃႈႁၢင်ႈလီၶႃႈ ပီႈၼွင်ႉ။ မႃးၶႃႈ တေဢွၼ်လူင်းဢွၵ်ႇတူၺ်းတၢင်းတႂ်ႈထႅင်ႈၶႃႈၼေႃႈ။ တၢင်းတႂ်ႈၵေႃႈတေမီးထႅင်ႈၶႃႈ။ ထမ်ႈ ထမ်ႈ။